မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 26 လိူၼ်ထူၼ်ႈ 2 ပီ 2026 ၼႂ်းတွၼ်ႈၼႆႉ တေဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း မိူင်းထႆးဢွၵ်ႇပၵ်းပိူင် လွင်ႈသိုဝ်ႉၶၢႆၶမ်း ၶၢဝ်ႇထႅင်ႈတွၼ်ႈၼိုင်ႈ ငဝ်းလၢႆးတၢင်းပွတ်းတွၼ်ႈ မိူင်းတႆးပွတ်းဢွၵ်ႇၶူင်းဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ မႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ မိူဝ်ႈလဵဝ်ၼႆႉ ၶၼ်ၶမ်းၵေႃႈၶိုၼ်ႈ ပိူၼ်ႈၵေႃႈဢွၼ်ၵၼ် သိုဝ်ႉၶမ်းၼမ် ႁဵတ်းၸိူင်ႉၼႆၵေႃႈ ဢမ်ႇႁူႉယဝ်ႉၼႆၶႃႈၼႃႇ။ တၢင်းၾၢႆႇထႆးၼႆႉ ပိူၼ်ႈဢွၵ်ႇမႃးပိူင်ၵုမ်းၵမ် လွင်ႈသိုဝ်ႉၶမ်းၼႆဢေႃႈ။ မိူဝ်ႈဝၼ်းထီႉ 25 လိူၼ်ထူၼ်ႈ 2 ပီ 2026 ၼႆႉ ယူႇတီႈယေးငိုၼ်းၸၢတ်ႈၸိုင်ႈမိူင်းထႆး လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ မိူဝ်ႈလဵဝ်ၼႆႉ ဢွၵ်ႇပိူင်ပိူဝ်ႈတႃႇလုမ်းလႃးတူၺ်းထိုင် လွင်ႈသိုဝ်ႉၶၢႆၶမ်း ၼိူဝ်ပလႅတ်ႉၾွမ်ႇဢွၼ်ႊလၢႆႊ ဢၼ်ဢဝ်တၢင်းငိုၼ်းထႆး ယဝ်ႉၵေႃႈ သိုဝ်ႉၸၢႆႇၼၼ်ႉ ႁဵတ်းၼႆၶႃႈဢေႃႈ။ ပိူင်ဢၼ်ၼႆႉတႄႉၵေႃႈ တေတႄႇၸႂ်ႉတိုဝ်းၵႂႃႇ တင်ႈတႄႇဝၼ်းထီႉ 1 လိူၼ်ထူၼ်ႈ 3 ပီ 2026 ၼႆႉ ဝႃႈၼႆၶႃႈ။ ႁဝ်းမႃးထွမ်ႇတူၺ်း လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၶႃႈၼေႃႈ။ ၶေႃႈထီႉ 1 ၶႃႈ မၵ်းမၼ်ႈဝႆႉ ငိုၼ်းသိုဝ်ႉၶၢႆၶမ်းၼၼ်ႉ တေဢမ်ႇလႆႈပူၼ်ႉ 50 လၢၼ်ႉဝၢတ်ႇ တေႃႇၵေႃႉ တေႃႇပလႅတ်ႉၾွမ်ႇ တွၼ်ႈတႃႇပလႅတ်ႉၾွမ်ႇ တီႈဢၼ်ဢဝ်တၢင်းငိုၼ်းထႆး ယဝ်ႉၵေႃႈ ၸၢႆႇၵႃႈၼၼ်ႉၵူၺ်းၼႆၶႃႈဢေႃႈ။ ယဝ်ႉၵေႃႈ တေဢမ်ႇလႆႈၸႂ်ႉ ဢၼ်ဢၶွင်ႉပၼ်းၶျီးပိူၼ်ႈႁပ်ႉၸၢႆႇငိုၼ်းတႅၼ်းတၢင်။ ထႅင်ႈတွၼ်ႈၼိုင်ႈၼႆၵေႃႈ တေလႆႈၸၢႆႇငိုၼ်း ၽၢၼ်ႇတၢင်းပိူင်ဢီႇလႅၵ်ႉထရေႃးၼိၵ်ႉ ၵႃႈၼၼ်ႉၵူၺ်း။ ထႅင်ႈဢၼ်ၼိုင်ႈၼႆၵေႃႈ တေလႆႈၸၢႆႇငိုၼ်း တဵမ်တဵမ်ထူၼ်ႈထူၼ်ႈ ႁဵတ်းၼႆၼေႃႈ၊ တေဢမ်ႇလႆႈၸၢႆႇၵမ်းတီႈၵမ်းတွၼ်ႈ ဝႃႈသင်ႁဵတ်းၸိူင်ႉၼႆၼႆၶႃႈ။ မိူဝ်ႈႁပ်ႉၶမ်းဝႃႈသင်ဝႃႈၸိူင်ႉၼႆၵေႃႈ တေလႆႈႁပ်ႉမွပ်ႈလူၺ်ႈတူဝ်ၸဝ်ႈၵဝ်ႇ ၸိူင်ႉၼႆၶႃႈဢေႃႈ။ လွင်ႈတူင်ႉၼိုင်ၼႆႉ ပွၵ်ႈၵမ်းၼႆႉတႄႉၵေႃႈၼႆ ပိူဝ်ႈတႃႇၵုမ်းၵမ် လွင်ႈသိုဝ်ႉၶၢႆၶမ်းဝႃႈသင်ဝႃႈ ႁဵတ်းၸိူင်ႉၼႆၼႆၶႃႈ။ ဢၼ်ၼႆႉတႄႉၵေႃႈ ပဵၼ်တွၼ်ႈတႃႇၵူၼ်းယူဝ်းယူဝ်း တီႈဢၼ်သိုဝ်ႉၶမ်းၼမ်ဝႃႈသင်ဝႃႈ ႁဵတ်းၸိူင်ႉၼႆၵူၺ်းၼႆၶႃႈ။ တွၼ်ႈတႃႇၵူၼ်းတီႈဢၼ်ပဵၼ်ပေႃႈၵႃႉမႄႈၶၢႆ ၵူၼ်းၶၢႆၶမ်းႁႃႉ ဢမ်ႇၼၼ်ၵေႃႈ ၵူၼ်းဢၼ်သိုဝ်ႉ ပိူဝ်ႈတႃႇမႃးႁဵတ်းသၢင်ႈ ၵဵဝ်ႇၵပ်းလွင်ႈၶမ်းဝႃႈသင်ဝႃႈ ႁဵတ်းၸိူင်ႉၼႆတႄႉၵေႃႈ ဢမ်ႇပႃးၼႆၶႃႈဢေႃႈ။ ပွင်ႇဝႃႈပဵၼ်ၵူၼ်းယူဝ်းယူဝ်း ၵႃႈၼၼ်ႉၵူၺ်း။ လႄႈသင်ဝႃႈပဵၼ်ၵူၼ်းတီႈဢၼ်သိုဝ်ႉၶၢႆၶမ်း ၵႃႈၶၼ်ဢမ်ႇပူၼ်ႉ 50 လၢၼ်ႉဝၢတ်ႇၼႆၵေႃႈ ဢမ်ႇလႆႈႁပ်ႉၽွၼ်းတုမ်ႉယွၼ်ႈ ၼႂ်းတွၼ်ႈၼႆႉ ဝႃႈႁဵတ်းၸိူင်ႉၼႆယဝ်ႉၶႃႈ။ လွင်ႈတူင်ႉၼိုင်ၼႆႉ ပွၵ်ႈၵမ်းၼႆႉတႄႉၵေႃႈ ပိူဝ်ႈတႃႇႁႂ်ႈမီးလွင်ႈမၼ်ႈၸႂ် ၼႂ်းတွၼ်ႈၵၢၼ်ၵုမ်းၵမ် လွင်ႈၶၼ်ငိုၼ်းၼႂ်းၶၢဝ်းယၢဝ်း ဝႃႈႁဵတ်းၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုၼ်မႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉ ဢွၵ်ႇဝႆႉၼႆၶႃႈၼႃႇ။ တွၼ်ႈတႃႇပီႈၼွင်ႉႁဝ်းၶႃႈ တီႈဢၼ်တေၵႂႃႇသိုဝ်ႉၶၢႆၶမ်း သင်ဝႃႈမၼ်းဢမ်ႇထိုင် 50 လၢၼ်ႉတႄႉၵေႃႈ သိုဝ်ႉလႆႈမိူၼ်ပၵ်းၵဝ်ႇပိူင်ၵဝ်ႇၵူၺ်းၼႆၶႃႈ။ ၼႂ်းတွၼ်ႈၼႆႉၼႆႉ ပေႃးဝႃႈႁဝ်းၶႃႈမႃးတူၺ်းၼႆ ပိူၼ်ႈၶႂ်ႈမုင်ႈၸူးၸိူင်ႉႁိုဝ်ၼႆ ပေႃးဝႃႈငဝ်းလၢႆးလူၵ်ႈလုမ်ႈၾႃႉလူင်ၼႆႉ မၼ်းဢမ်ႇၼိမ်သဝ်းၸိူင်ႉၼႆ ဢမ်ႇၸႂ်ႈႁႃႉ၊ မၼ်းသုတ်းသုတ်းသၵ်းသၵ်း တေၵႂႃႇလူင်းတိုၼ်းလူင်းႁၢင်ႈၼႆၵေႃႈ ပိူၼ်ႈၵေႃႈဢမ်ႇမၼ်ႈၸႂ်၊ ပိူၼ်ႈၵေႃႈဝၢႆႇပွၵ်ႈဝၢႆႇမႃးၼႂ်းၶမ်း မႃးသိုဝ်ႉၶမ်းဝႆႉ။ မၢင်ၵေႃႉၼႆႉ ပိူၼ်ႈဢဝ်ငိုၼ်းလူင်းတိုၼ်း ပဵၼ်ၵွၼ်ႈယႂ်ႇၵွၼ်ႈလူင် ႁဵဝ်ႇၵေႃႈ သိုဝ်ႉၶမ်းဝႆႉ ၶမ်းဝႆႉႁႂ်ႈၼႆႉ သိုဝ်ႉဝႆႉၼမ်ႁႅင်းၼႃႇဢႃးလႃး ဝႃႈသင်ဝႃႈႁဵတ်းၼႆလႄႈ မိူဝ်ႈလဵဝ်ၼႆႉတႄႉၵေႃႈ ပိူၼ်ႈၵေႃႈမၵ်းမၼ်ႈဝႆႉယဝ်ႉဝႃႈ တေလႆႈသိုဝ်ႉပူၼ်ႉၵႃႈၼၼ်ႉၵႃႈၼႆႉၼႆ မၼ်းၶႂ်ႈမီးတီႈပွင်ႇၵႂၢမ်းမၢႆဝႃႈၸိူင်ႉၼႆယဝ်ႉၶႃႈ။ ၵမ်းၼႆႉ တေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းတၢင်းပွတ်းတွၼ်ႈ ဝဵင်းတႃႈၶီႈလဵၵ်းၼႆဢေႃႈ။ ဢၼ်ၼႆႉၵေႃႈ ၼၢင်းယိင်းၼႆၶႃႈဝႃႈၼႆ ၼၢင်းယိင်းသၢဝ်ၼေႃႈ တီႈတႃႈၶီႈလဵၵ်းၵေႃႉၼိုင်ႈ မဝ်းယႃႈပူၼ်ႉတီႈသေၵေႃႈ လူႉသဵင်ႈသၢႆၸႂ်ၵႂႃႇ ၺႃးသႂ်ႇထူင်ႁဵဝ်ႇၵေႃႈ ထိုမ်ႈပႅတ်ႈ။ တီႈဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်းၼၼ်ႉ မီးၼၢင်းယိင်းသၢဝ်ၵေႃႉၼိုင်ႈ ၵႂႃႇၵိၼ်ၵျေႃႇၸွမ်းတႆးၵေႃႉ တီႈလၢၼ်ႉ KTV သမ်ႉမဝ်းယႃႈပူၼ်ႉတီႈသေၵေႃႈ လႆႈလူႉသဵင်ႈသၢႆၸႂ်ၵႂႃႇ။ ၸူႉမၼ်းၼၢင်းသမ်ႉ ၵူဝ်ႁႄသေ ဢဝ်ၶၢပ်ႈတူဝ်မၼ်းၼၢင်းၼၼ်ႉ သႂ်ႇထူင်ယဝ်ႉ ၵႂႃႇထိုမ်ႈပႅတ်ႈၼႆဢေႃႈ။ လွင်ႈတၢင်းမၼ်းၼႆႉတႄႉၵေႃႈ ပဵၼ်ၵႂႃႇမိူဝ်ႈဝၼ်းထီႉ 16 လိူၼ်ထူၼ်ႈ 2 ပီ 2026 ၼၼ်ႉ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းတႃႈၶီႈလဵၵ်းၶဝ် ႁူပ်ႉႁၼ်တူဝ် ၼၢင်းယိင်းၵေႃႉၼိုင်ႈ ၺႃးဢဝ်ၵိူဝ်ယဵတ်ႈသႂ်ႇလေႃးတီႈၼႂ်းထူင်သေၵေႃႈ ထိုမ်ႈပႅတ်ႈဝႆႉႁိမ်းတၢင်း ၾၢႆႇၼွၵ်ႈဝဵင်းတႃႈၶီႈလဵၵ်း။ ၵူၺ်းၵႃႈဝႃႈ မၼ်းမဵၼ်တူႇယဝ်ႉလႄႈၼႆ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၽဝ်ပႅတ်ႈၸိူင်ႉၼႆၶႃႈဢေႃႈ။ ဝၢႆးၼၼ်ႉ မီးၵူၼ်းမႃးတိူင်ႇလၢတ်ႈဝႃႈ လုၵ်ႈယိင်းၶဝ် ၸိုဝ်ႈႁွင်ႉဝႃႈ မႃႉၽိဝ်ႇၽိဝ်ႇဢေး ဢႃႇယု 21 ပီ လႆႈႁၢႆလၢႆၵႂႃႇ ၸဵမ်မိူဝ်ႈၶမ်ႈဝၼ်းထီႉ 13 လိူၼ်ထူၼ်ႈ 2 ပီ 2026။ ၸဝ်ႈၼႃႈတီႈၶဝ် ဢဝ်ၶႅပ်းႁၢင်ႈ ၶၢပ်ႈတူဝ်ယိင်းသၢဝ် ဢၼ်ႁူပ်ႉႁၼ်မိူဝ်ႈဝၼ်းထီႉ 16 ၼၼ်ႉၼႄၸိုင် ၸင်ႇလႆႈႁူႉဝႃႈ ပဵၼ်လုၵ်ႈယိင်းၶဝ်။ ပေႃႈမႄႈလၢတ်ႈဝႃႈ လုၵ်ႈၶဝ်ၺႃးပိူၼ်ႈဢဝ်လူႉသဵင်ႈသၢႆၸႂ်သေ ၵႂႃႇထိုမ်ႈပႅတ်ႈလႄႈ ၸင်ႇလႆႈၽုၺ်ႇဢမူႉ ႁႂ်ႈႁႃပၼ်ၵူၼ်းႁၢႆႉသေၵေႃႈ ဢဝ်တၢင်းၽိတ်းၵႂႃႇဝႃႈၼႆ။ ၽိူဝ်ႇဝႃႈထိုင်မႃးဝၼ်းထီႉ 24 လိူၼ်ထူၼ်ႈ 2 ပီ 2026 ၼႆႉ ၽူႈမီးပုၼ်ႈၽွၼ်းၶဝ် ၵႂႃႇတီႉၺွပ်းလႆႈၵူၼ်းၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ၸၢႆးၸေႃႇပၢႆႇ ဢႃႇယုလႆႈ 25 ပီ။ မၼ်းၸၢႆးၸင်ႇတွပ်ႇလၢတ်ႈဝႃႈ မႃႉၽိဝ်ႇၽိဝ်ႇဢေးၼၼ်ႉ ပဵၼ်ၸူႉၵၼ်တင်း တႆးၵေႃႉမၼ်း ၺၢၼ်ႇလိၼ်းထႅတ်ႉ ႁွင်ႉ ဢႃးသၢၼ်းၵေႃႉ။ မိူဝ်ႈၶမ်ႈဝၼ်းထီႉ 13 လိူၼ်ထူၼ်ႈ 2 ပီ 2026 ၼၼ်ႉ ၶဝ်ၵႂႃႇၵျေႃႇမူၼ်ႈတီႈလၢၼ်ႉ KTV ၶႃႇရႃႇဢူဝ်ႇၵေႇသေ သူႇယႃႈမဝ်းၵမ် သေယဝ်ႉ ၵူၺ်းဢမ်ႇၵႃး သမ်ႉပႃးယႃႈ ၽွင်ႇၶၢဝ် မၼ်းၼၢင်းမဝ်းမိင်းႁႅင်းၼႃႇလႄႈ ဢွၼ်ၵႂႃႇတီႈႁူင်းလိုဝ်ႈသဝ်း ႁူင်းႁႅမ်း ႁူင်းႁႅမ်း ယူႇၵမ်းၼိုင်ႈ မီးပုၼ်ႈပူၵ်ႇဢွၵ်ႇမႃးတီႈသူပ်းမၼ်းၼၢင်း ငဝ်းလၢႆးဢမ်ႇလီယဝ်ႉ ၵူၺ်းၵႃႈဝႃႈ ဢမ်ႇၵႂႃႇႁူင်းယႃသေ သမ်ႉဢဝ်မိူဝ်းတီႈႁိူၼ်းၶဝ်။ မၼ်းၸၢႆးဢႃးသၢၼ်းတင်းမႄႈၶဝ်ၼႆႉၵေႃႈ လၢမ်းလိမ်းယူတ်းယႃ ၽေႃႇၼမ်ႉၵိူဝ်သေ သႂ်ႇပၼ်သူပ်းမၼ်း ၵူၺ်းၵႃႈဝႃႈ ၵမ်းလိုၼ်းမႃးၵေႃႈ မၼ်းၼၢင်းၼႆႉ လႆႈလူႉသဵင်ႈသၢႆၸႂ်ၵႂႃႇ။ ပေႃးဝႃႈမၼ်းၼၢင်းလူႉသဵင်ႈသၢႆၸႂ်ၵႂႃႇၼႆၵေႃႈ ၶႃမႄႈလုၵ်ႈ တူၵ်းၸႂ်တူၵ်းၶေႃးသေ ဢဝ်တူဝ်မၼ်းၼၢင်းၼၼ်ႉ သႂ်ႇထူင် ၵူဝ်မဵၼ်ဢၢႆတူဝ်ၼႆႁေၵေႃႈ ဢဝ်ၵိူဝ်ၸဵမ်းၼႆႉ ယဵတ်ႈသႂ်ႇလေႃးတီႈၼႂ်းထူင် ယဝ်ႉၵေႃႈ ဢဝ်ၵႂႃႇထိမ်ႈပႅတ်ႈၾၢႆႇၼွၵ်ႈဝဵင်းၸိူင်ႉၼႆ။ မိူဝ်ႈၶၢဝ်ႇဢွၵ်ႇမႃးဝႃႈ လႆႈႁၼ်ၶၢပ်ႈတူဝ်မၼ်းၼၢင်းၼႆၵေႃႈ သွင်ၵေႃႉမႄႈလုၵ်ႈသွင်ၵေႃႉၼၼ်ႉ ပၢႆႈပႅတ်ႈ ငိၼ်းဝႃႈပၢႆႈၶဝ်ႈၵႂႃႇတီႈမိူင်းထႆးႁဵတ်းၼႆၶႃႈဢေႃႈ။ ပူၼ်ႉမႃးမိူဝ်ႈဝၼ်းထီႉ 15 လိူၼ်ထူၼ်ႈ 2 ပီ 2026 ၼၼ်ႉၵေႃႈ တီႈဝဵင်းပၢင်သၢင်း မီးၼၢင်းယိင်းၵေႃႉၼိုင်ႈ ဢႃႇယုမွၵ်ႈ 30 ၵႂႃႇၵိၼ်ၵျေႃႇ တီႈသႅင်ႇလၢၼ်ႉ KTV ၶႃႇရႃႇဢူဝ်ႇၵေႇသေ သူႇယႃႈမဝ်းၵမ် ယႃႈၶေႇၼေႃႈ ယႃႈၶေႇဢၼ်ဝႃႈၼၼ်ႉႁေၵေႃႈ ၼမ်ပူၼ်ႉတီႈလႄႈ ဢဝ်လူႉသဵင်ႈသၢႆၸႂ်ၵႂႃႇပႅတ်ႈၼႆၶႃႈဢေႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ငဝ်းႁၢင်ႈသဵင်တႆး တၢင်ႇဝႆႉၼႆၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈၼေႃႈ။ ပေႃးဝႃႈႁဝ်းမႃးတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈဝႃႈ ၵူၼ်းတီႈဢၼ်ၵႂႃႇလႄႇသႅင်ႇလၢၼ်ႉမူၼ်ႈသိူဝ်းၼေႃႈ ၵႂႃႇၵိၼ်ၵျေႃႇၼမ်ႁႅင်းပူၼ်ႉတီႈႁေၵေႃႈ ထိုင်သၢႆၸႂ်ဢဝ်သင်ဢေႃႈၼႆၵေႃႈ ၵႆႉလႆႈငိၼ်းယူႇၼေႃႈ ၸဵမ်မိူဝ်ႈလၢႆပီတီႈပူၼ်ႉမႃး လၢႆလိူၼ်တီႈပူၼ်ႉမႃးႁဵတ်းၼႆ။ ၵူၺ်းၵႃႈဝႃႈ ၵူၼ်းၼႆႉၵေႃႈ ယင်းတိုၵ်ႉၵႂႃႇၵိၼ်ၵႂႃႇၵျေႃႇၵႂႃႇႁၢင်ႈႁႄႉပဵၼ်ၸိူင်ႉၼႆထႅင်ႈယူႇၶႃႈၼေႃႈ ပီႈၼွင်ႉႁဝ်း။ ဢေႃႈၶႃႈ ၸိူင်ႉႁိုဝ်ၵေႃႈ ၶႂ်ႈပၼ်တၢင်းၶႆႈၸႂ်တႄႉၵေႃႈ ႁၵ်ႉတူဝ်ၸဝ်ႈၵဝ်ႇၼမ်ၼမ်ၼႆႉ လီလိူဝ်သေပိူၼ်ႈယဝ်ႉၼႆၶႃႈၼေႃႈ။ ပေႃးဝႃႈပဵၼ်မႃးၼႆ ဢီးလူပေႃႈမႄႈၼေႃႈ ပေႃႈမႄႈ တႃႇတေၵိူတ်ႇလုၵ်ႈမႃး တႃႇတေလဵင်ႉယႂ်ႇမႃး တႃႇတေၵေႃႉယႂ်ႇမႃးၵေႃႈ ဢမ်ႇငၢႆႈၶႃႈၼႃႇ။ ပဵၼ်ၸိူင်ႉၼႆၵႂႃႇၼႆ မႃးဢူဝ်းႁူဝ်ၸႂ်ပေႃႈမႄႈတႄႉ ပေႃးၶႂ်ႈတႅၵ်ႇယဝ်ႉၶႃႈယဝ်ႉၼေႃႈ။ ဢေႃႈၶႃႈ ၸႂ်ဢမ်ႇလီၸွမ်းၶႃႈၼေႃႈ ပိူင်ပဵၼ်ၸိူင်ႉၼႆၼႃႇ။ ၵမ်းၼႆႉၶႃႈ တေယွၼ်းဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်းဢၼ်ၼႆႉဢိတ်းၼိုင်ႈ ၶၼ်ၶမ်း ၶၼ်ၶမ်းၼႆႉ ဢၢႆႈၵျွင်းဝႃႈ မၼ်းၶိုၼ်ႈမႃးၶႃႈၼႃႇ ဝၼ်းသွင်ဝၼ်းၼႆႉ။ ၶမ်းတႅင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ 76,000၊ ပေႃးဝႃႈၵႂႃႇသိုဝ်ႉသမ်ႉ 76,200။ ၶမ်းႁၢင်ႈၶိူင်ႈ ပေႃးႁဝ်းမီးႁေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 74,481၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 77,000 ဢေႃႈ 77000 ၼႆၶႃႈၼႆႉၼႃႇ ပီႈၼွင်ႉႁဝ်းၶႃႈ။ ၶၼ်ၶမ်းၼႆႉ ၶိုၼ်ႈထႅင်ႈၼႆႉၼႃႇ ၶိုၼ်ႈထႅင်ႈယဝ်ႉၼႆၶႃႈ။ ဢမ်ႇပေႃးဝႃႈ တေထိုင်သႅၼ်ယဝ်ႉၼေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈပီႈၼွင်ႉႁဝ်းၶႃႈ ယူႇလီၵိၼ်ဝၢၼ် မၢၵ်ႈမီးငိုၼ်းၶမ်းၵၼ်သေၵမ်းၼႆၶႃႈၼေႃႈ။ မႂ်ႇသုင်ၶႃႈ။